ငိုၼ်းၼမ်ဢမ်ႇၶၢၼ်ႈ ၵႃႈၼမ်ဢမ်ႇၵူၼ်ႈ၊ ငိုၼ်းၼမ်ၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႈ၊ ငိုၼ်းၼမ်ဢမ်ႇၶႃႈၵေႇ ဢမ်ႇၼမ်ဢမ်ႇဢေႇ ယေႇၶႅၼ်ႇၵျႂႃႇ၊ ငိုၼ်းၼမ်ၶမ်းပေႃႈ လေႃးၽယေႇၶႅၼ်ႇယႂ်ႇ၊ ငိုၼ်းၼမ်ဢမ်ႇမီးလုၵ်ႈ တုၵ်ႉၶလိူဝ်ၸိူဝ်ႉၽၢၼ်၊ ငိုၼ်းဢမ်ႇၸၢင်ႈႁႃ ၼႃႈဢမ်ႇၸၢင်ႈႁဵတ်း၊ ငိုၼ်းဢေႇလုၵ်ႈသမ်ႉၵိုၼ်း ႁႃဝၼ်းၶိုၼ်း ဢမ်ႇၵုမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇ ၽႄသျႄးပၼ်မဝ်းၵႃး ၵဵဝ်ႇၸႃး ၽိတ်ႈမွၵ်ႇလၢတ်ႈပၼ်ပႃး လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဝဵင်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႅဝ်းငဝ်း တေႃႇထိုင်ပၢႆသေလႄႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶဝ်ႈ ပေႃးလႆႈႁူပ်ႉထူပ်း ထိုၵ်ႇၺႃးၵၼ် ၺႃးဝၼ်းၽိတ်ႈ ၼင်ႇၼႆ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ လိူၼ် 6 လွင်ႈ 7 ၶမ်ႈၶႃႈ။ ဝၼ်းၽိတ်ႈ 7 ၶမ်ႈ ၵေႃႈပွင်ႇဝႃႈ မိူဝ်ႈၽုၵ်ႈ တေပဵၼ်ဝၼ်းသိၼ်ဝၼ်းၽြႃး။ ႁဝ်းၶႃႈၵေႃႈ တေလႆႈႁၢင်ႈႁႅၼ်းၵႃႇယ မူတ်းသႂ်ၸႂ်ၸႅတ်ႈၸႅင်ႈ တႃႇတီႈတေႁပ်ႉၶၢမ်ႇတုင်းသုင်းသွင်ႇ ဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး တၢင်းၵဵဝ်ႇၸႃးပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ တေမူတ်းသႂ်ၸႂ် တေၸႅတ်ႈၸႅင်ႈ တၢင်းလႅင်းပၢင်ႇ ဢေႃးဝႃႇတတြႃး ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် မီးတၢင်းၵဵဝ်ႇၸႃး ဢဝ်တၢင်းသတ်ႉထႃႇ ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၵျၢမ်ႇမႃးၶတ်းၸႂ် တူၵ်းၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်လႂ် ၼႃႈၵၢၼ်လႂ် ၸိူဝ်ႉၶိူဝ်းလႂ် ၸႂ်တေၸႅတ်ႈၸႅင်ႈ တၢင်းလႅင်းပၢင်ႇ ထွင်ႇပိူင်ပၼ်ယဝ်ႉ တၢင်းပဵၼ်ယူႇပၢၼ်ပဵၼ်ၵူၼ်း တၢင်းႁႃၵိၼ်ႁႃယမ်ႉ လွင်ႈၵူပ်ႉလွင်ႈၵူႈ လွင်ႈၼႃႈႁိူၼ်းတႃယေး လွင်ႈၽူဝ်မေး ဢုၵ်ႉၸႃႇပိၵ်ႉၸေး ၵေႃႈတေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပဵၼ်တီႈႁၵ်ႉတီႈမဵတ်ႉတႃႇဢီးလူ ၶွင်ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၼႂ်းပၢၼ်ပဵၼ်ၵူၼ်း။ မိူဝ်ႈၼႆႉပဵၼ်ဝၼ်းၽိတ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၵေႃႈ တေပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးဝၼ်းၽိတ်ႈ လႆႈယိၼ်းသဵင်ၵွင်မွင်းတႆး လၢႆးႁႆႈၵွင် ၵႃၼူၵ်ႉလႄႈ လၢႆးႁႆႈၵွင် ၽူႈတီႈမီးဢႃႇယု တီႈၼမ်လိူင်ႇယဝ်ႉ ပွင်ႇဝႃႈ ဢႃႇယု တေဢဝ် 50-60 ၶိုၼ်ႈပႃႈၼိူဝ် လၢႆးႁႆႈၵွင်ၶႃႈ။ တႃႇတီႈတေ ၽူႈယႂ်ႇၵူၼ်းလူင်ၵူၼ်းၸၢႆး ႁႆႈၵွင်ႁႆႈမွင်း လဵပ်ႈဝႅင်းၵျွင်း လေႃႇမူၼ်ႈတူၼ်ႈၸႂ် တႆးၵေႃႉတႆးသေႇ တေလႆႈမူၼ်ႈလႆႈပျေႃႇၸွမ်းၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ လၢႆးႁႆႈၵွင်တႆးႁဝ်း မၼ်းမီးလၢႆလွင်ႈ မၼ်းမီးလၢႆလၢႆး ၵူၼ်းၸၢႆးၼင်ႇၵၼ်ၵေႃႈ တၵ်းတေလႆႈပႅၵ်ႇပိူင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ၵေႃႈတေလႆႈထွမ်ႇယိၼ်း လူတူၺ်းၸွမ်းၵၼ် လွင်ႈၸၢတ်ႈသႅင်ႇတႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႄႈ ၼဵၵ်းတိတ်းတၢမ်းၸွမ်းၵၼ်ဝႆႉၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူးပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PAN KAO ၶႃႈ။ ၸိုဝ်ႈၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၶႃႈ ၵၼ်တေႃႇတေႃႇၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းၼႃႈၾဵတ်ႉပုၵ်ႉ တႆးထႆး 198 တႆးၵေႃႈတႆးသေ မၼ်းၼမ်ၼႃႇယဝ်ႉၼႆလႄႈ မၼ်းတဵမ်ၼင်ႇတီႈပိူၼ်ႈၶျႃႉပၵ်းပိူင်ဝႆႉ။ ပေႃးႁဝ်းၶႃႈႁပ်ႉၵေႃႉမႂ်ႇၶဝ်ႈမႃးထႅင်ႈ မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇ။ ပေႃးၸိူင်ႉၼင်ႇၼၼ်ၵေႃႈ ဢႃႇၵူဝ်ႇမႅတ်ႉတႃႇ ၼဵၵ်းတိတ်းတၢမ်းဢဝ်ၶႃႈၼေႃႈ။ ပေႃးႁဝ်းႁပ်ႉၶဝ်ႈမႃး မၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇၵႂႃႇ။ ၵမ်းၵေႃႉထုၵ်ႇၽိုတ်ႉဢွၵ်ႇၵႂႃႇ မၼ်းၵေႃႈတေၸႂ်လဵၵ်ႉၶေႃးၶူမ်ၼေႃႈ ဢမ်ႇပဵၼ်ပုၼ်ႈၽွၼ်းလီၼႆလႄႈ ပေႃးၸိူင်ႉၼင်ႇၼၼ် တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ႉၽႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်ၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း ၸူးၵၼ် သိုပ်ႇသၢၼ်ပိုၼ်ႉၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယိၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၽိင်ႈထုင်းပၢႆးမွၼ်း ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ႁူပ်ႉထူပ်းထိုၵ်ႇၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၵေႃႈ လႆႈယိၼ်းထွမ်ႇယိၼ်းၸၢတ်ႈသႅင်တႆး မိူၼ်ၼင်ႇၵႂၢမ်းပုၵ်ႈတီႈၼိုင်ႈၵေႃႈ မွၵ်ႇႁွမ်ႁိုၼ်း လွင်ႈၼမ်ႉႁႆႈၼမ်ႉတိုင်ႈမၼ်းၵေႃႈ တေၵိူင်းၵႂႃႇတၢင်းယၢၼ်ႇၵုင်ႇ မၼ်းတလေး ၸၢတ်ႈၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၸၢတ်ႈသႅင်တႆးႁဝ်းၶႃႈ တႄႇၵေႃႇတင်ႈပုၵ်းတင်ႈမႃးၵေႃႈ တႄႇတီႈဝဵင်းသီႇပေႃႉ မိူင်းတႆးပွတ်းႁွင်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပီႈၼွင်ႉတႆးပဵၼ်ၽူႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈမႃးၼႆလႄႈ ၵေႃႈပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းယူႇတႃႇသေႇ။ ပႅၵ်ႉသမ်ႉဝႃႈ တေႁိူင်းၵိူင်းၵႂႃႇတၢင်းယၢၼ်ႇၵုင်ႇ မၼ်းတလေး တၢင်းမၢၼ်ႈ ၵေႃႈဢမ်ႇပဵၼ်သင်ၶႃႈ ၵေႃႈဝၢၼ်ႈမိူင်းမၼ်းၸမ်ၵၼ်ၼေႃႈ ၵႂႃႇမႃးႁႃၵၼ်လႆႈ။ ပီႈၼွင်ႉတႆးၵႂႃႇပဵၼ်ၶူၺ်မၢၼ်ႈ ၵႂႃႇပဵၼ်ပႂ်ႉမၢၼ်ႈ ၵေႃႈမီးတၢင်းၼမ်။ မၢၼ်ႈမႃးပဵၼ်ၶူၺ် ၶိုၼ်ႈၶူၺ်တႆး ၶိုၼ်ႈပႂ်ႉတႆး ၵေႃႈမီးတၢင်းၼမ်။ ပေႃးၸိူင်ႉၼင်ႇၼၼ် ၵႄႈၵၢင်ၵူၼ်းၼမ် ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ မၼ်းၼင်ႇႁိုဝ်တေၵႂႃႇမႃးႁႃၵၼ်လႆႈ ပူႇႁဝ်းၼၢႆးႁဝ်း ထိုင်လႆႈၶုၵ်းၶူၼ်ႉဝူၼ်ႉဝႆႉ ႁႂ်ႈမီးသႃႇသၼႃႇလႄႈ မီးၽိင်ႈထုင်းတၢင်းႁၢင်ႈလီ ၼင်ႇႁိုဝ် ၵူၼ်းလႄႈၵူၼ်းၼင်ႇၵၼ် တေယူႇၸွမ်းၵၼ်လႆႈ။ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ၽၢၼ်ၽၢၼ်မီးမီး ယွမ်ယွမ်ပီးပီး ၼင်ႇႁိုဝ်ၵေႃႈယဝ်ႉ ၵႂႃႇမႃးႁႃၵၼ်လႆႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၵႃႉလွင်ႈၶၢႆ ၵႂႃႇၵႂႃႇမႃးမႃး ၸွမ်းၵၼ်လႆႈ။ ပိူၼ်ႈၸေႇတၼႃႇၼၼ်ႉ ဢမ်ႇၸႂ်ႈလႆႈၵေႃႇတင်ႈပုၵ်းတင်ႈမႃးဝႃႈ ၵဝ်တေပဵၼ်ၶုၼ်ၵေႃႉလဵဝ် မိူင်းၼႆႉ ၵဝ်တေယႂ်ႇၵေႃႉလဵဝ် ၽႂ်တေယႂ်ႇသေၵဝ်ဢမ်ႇလႆႈ။ ပေႃးယႂ်ႇသေၵဝ် ၵဝ်တေဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ႁႅမ်ငႅၼ်း မီးပိင်ႇၺႃႇၺၢၼ်ႇၵေႃႈ ဢဝ်ပိင်ႇၺႃႇၺၢၼ်ႇပေႉၵိၼ် ၼင်ႇႁိုဝ်မႂ်းတေလႆႈပဵၼ်တပႄးၵဝ် တေလႆႈတုၵ်ႉၶ တေႃႇၸူဝ်ႈတေႃႇပၢၼ် တေႃႇလုၵ်ႈတေႃႇလၢၼ် တေႃႇၸိူဝ်ႉတေႃႇၶိူဝ်းသူ ၵႂႃႇတၢင်းၼႃႈ။ ၸေႇတၼႃႇမၼ်း ၸိူင်ႉၼင်ႇၼႆလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼင်ႇႁိုဝ်တေမႃး ၵႂႃႇမႃးႁႃၵၼ်လႆႈ ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ် ပွၵ်ႈတူၵ်းပွၵ်ႈဢွၵ်ႇ မွၵ်ႇလၢၵ်ႇၵၢၼ်လီ ၵွင်းမူးၵုသူဝ်ႇ မီးပွႆးမီးလၢမ်း ၵႂႃႇလႄႇ ၵႂႃႇမိုတ်ႈၵိုဝ်းၵၼ် ယိင်းဝၢၼ်ႈတႂ်ႈ ၸၢႆးဝၢၼ်ႈၼိူဝ် လႆႈပဵၼ်ၶိုၼ်ႈၶူၺ်ၶိုၼ်ႈပႂ်ႉၵၼ်ၵေႃႈ ၵွပ်ႈပိူဝ်ႈပွႆးလၢမ်း ၽိင်ႈထုင်းတၢင်းႁၢင်ႈလီၼႆဢေႃႈ တေၵႂႃႇမႃးႁႃၵၼ်လႆႈ။ ဢမ်ႇၸႂ်ႈလႄႈဝႃႈ ပၢၼ်ပဵၼ်ၵူၼ်း ၵိူတ်ႇမႃးပဵၼ်ၵူၼ်းယဝ်ႉ ၽုၵ်ႇၽုၵ်ႇသွမ်သွမ် ႁဵတ်းၵၢၼ်ႁဵတ်းငၢၼ်း ၵၢင်ၶမ်ႈမႃးၵေႃႈၼွၼ်း ၵၢင်ၼႂ်မႃးၵေႃႈလုၵ်ႉၵႂႃႇသေလႄႈ ႁဵတ်းယူႇၼင်ႇၼႆ ၵူႈမိူဝ်ႈၵူႈဝၼ်းယဝ်ႉ ဢမ်ႇလႆႈမူၼ်ႈ ဢမ်ႇလႆႈပျေႃႇ ဢမ်ႇမီးၵိရိယႃႇမႃးၽေႃႇ မႃးပွင်လေႃး ၼွၵ်ႈလေႃးၼႂ်းပၢၼ်ပဵၼ်ၵူၼ်း ဢရၸႃႇပၢၼ်ပဵၼ်ၵူၼ်း မၼ်းၵေႃႈဢမ်ႇမီး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇႁဝ်းၵိၼ်ၼမ်ႉၽိတ်ႉယူႇၵူႈတႃႇတႃႇၼႆႉ ပီႈၼွင်ႉႁဝ်းၶႃႈ ႁဵတ်းၼမ်ႉၽိတ်ႉၵၢင်ၼႂ် ၵၢင်ၼႂ်ၵေႃႈၵိၼ်ၼမ်ႉၽိတ်ႉ ၵၢင်ဝၼ်းၵေႃႈၵိၼ်ၼမ်ႉၽိတ်ႉ ၵၢင်ၶမ်ႈၵေႃႈၵိၼ်ၼမ်ႉၽိတ်ႉ မၼ်းၵေႃႈဢိမ်ႇ မၼ်းၵေႃႈၸၢၼ်ႈ ၸၢၼ်ႈၶဝ်ႈၽၵ်းဢဝ် ၵမ်းၼၼ်ႉၵေႃႈ ၸၢၼ်ႈၽႅဝ်ၽူဝ် ၸၢၼ်ႈၽႅဝ်မေးပုၼ်ႉ ၵူၼ်းဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီဢၼ်ဝႃႈၼၼ်ႉ လိူၼ်ၸဵင် ပိူၼ်ႈမီးႁင်ၼေႃႈ၊ လိူၼ်ၵမ် ပိူၼ်ႈမီးႁင်ၼေႃႈ၊ လိူၼ်သၢမ် မီးႁင်ၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ လိူၼ်ႁူၵ်းလွင်ႈယဝ်ႉ၊ ပေႃးၶဝ်ႈလိူၼ်ၸဵတ်းမႃး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးမီးလွင်ႈဢီႈႁင်ၼေႃႈ၊ ၵူၼ်းၼႂ်းဝၢၼ်ႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်၊ ၽိတ်ႈမွၵ်ႇလၢတ်ႈ တေလႆႈမႃးႁူမ်ႈႁွမ်းပွင်ၵၼ်၊ တေလႆႈမႃးႁၼ်ၼႃႈၵၼ်။ ဢူဝ်ႈ ၵူၼ်းၼႆႉႁၢင်ႈလီၶိုၼ်ႈၼေႃႈ။ မိူဝ်ႈပူၼ်ႉမႃး ဢၢႆႈၸၢႆးၼႆႉ တိုၵ်ႉႁၼ်မၼ်းပဵၼ်လုၵ်ႈဢွၼ်ႇ၊ မိူဝ်ႈလဵဝ်ၼႆႉ ပဵၼ်မၢဝ်ႇလဝ်းထူၼ်ႈၼေႃႈ။ လုၵ်ႈယိင်းသူ မိူဝ်ႈလဵဝ်ၼႆႉၵေႃႈ လဝ်းၶိုၼ်ႈထူၼ်ႈၼေႃႈ၊ ပေႃးပဵၼ်သၢဝ်ယဝ်ႉၼေႃႈ။ ပိူၼ်ႈတေလႆႈႁၼ်ၼႃႈႁၼ်တႃၵၼ် တႃႇတီႈတေၵႂႃႇမႃးႁႃၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ၽႂ်တေယႂ်ႇသေၵေႃႈဢမ်ႇလႆႈ၊ မိူင်းၵူၼ်းၼႆႉ ၵဝ်ပဵၼ်ၵူၼ်းယႂ်ႇၵေႃႉလဵဝ်ၵူၺ်း၊ ၵဝ်ၶႅၼ်ႇၵေႃႉလဵဝ်ၵူၺ်း၊ လီၵေႃႉလဵဝ်ၵူၺ်း ဢမ်ႇမီးၶႃႈ။ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တမ်းလႆႈထၢင်ႇၼင်ႇၼၼ် တေႃႇတူဝ်ၸဝ်ႈၵဝ်ႇ။ ပႅၵ်ႉသမ်ႉဝႃႈ ၸဝ်ႈႁဝ်းၶႃႈ လီတၢၼ်ႇလႂ် ထွတ်ႈတၢၼ်ႇလႂ် မျၢတ်ႈတၢၼ်ႇလႂ်သေတႃႉၼႆၵေႃႈ ဢွၵ်ႇမႃးၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈ ပုတ်ႉထသႃႇသၼႃႇဝႆႉ ပၼ်ၵူၼ်းၼႂ်းလေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေလႆႈသိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၼပ်ႉယမ် တေႃႇပေႃးလႆႈၵႂႃႇထိုင် 5000 ပီမိူင်း ပီႈၼွင်ႉႁဝ်းၶႃႈ။ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ၊ ၵူႈၵူၼ်းဝူၼ်ႉတူၺ်းၶႃႈ။ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈၼေႃႈ။ ပီႈၼွင်ႉတႆး ဢမ်ႇၸႂ်ႈၵိၼ်ယိူဝ်ႈၵိၼ်ၽိူင်း ပီႈၼွင်ႉႁဝ်းၶႃႈ။ ပီႈၼွင်ႉတႆးႁဝ်းၵေႃႈ မီးၵႃႇယဝႃႇၸီႇမၼေႃးၵမ်ႇ မီးမၵ်ႉဢွၵ်းဢေႃ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ။ ၵူၺ်းၼႃႇဝႃႈ မွင်တီႈမွင်တၢင်းၼႆႉ ဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၼၼ်ႉ ဢဝ်မႃးၸႂ်ႉဢမ်ႇလႆႈ။ ၺႃးပိူၼ်ႈၶီႇၼဵၵ်းတဵၵ်းတဵင် ဢဝ်လၢၵ်ႈၼၢၵ်ႈငႃၵွၵ်းႁူဝ်ဝႆႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တီႈလႂ်ၵတ်း တီႈလႂ်ယဵၼ် ပီႈၼွင်ႉတႆးၵေႃႈ ပၢႆႈၵႂႃႇႁႃယူႇတီႈၼၼ်ႈၼေႃႈ။ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ် 6 လွင်ႈ 7 ၶမ်ႈ ဝၼ်းၽိတ်ႈမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၸူမ်းသိူဝ်းၸွမ်း ၸိူဝ်းၸႃႉလႆႈတေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်းၵၼ်၊ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်၊ ၸိူဝ်းၸႃႉၵႃႉဢွင်ႇၶၢႆမၢၼ်ႇၵၼ်၊ ၸိူဝ်းၸႃႉလႆႈဢမျၢတ်ႈၼမ်ႉတွၼ်း ၵႃႉၶၢႆတီႈလိၼ်ၵၼ်ၵေႃႈယဝ်ႉ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆၵေႃႈ ၸူမ်းသိူဝ်းၸွမ်းၶႃႈ ၵၼ်တေႃႇတေႃႇၶႃႈ။ ပီႈၼွင်ႉမႄႈၸူဝ်ႈသၼ်သၢႆး တၢင်းၼႆႉ ပိူၼ်ႈလႆႈၵၼ်တင်းၼမ် တွႆႇသၢႆႁႃ ပေႃႈၸေးလေးၵေႃႈ ၽိူဝ်ႇၽိူဝ်ႇတေလႆႈဢုပ်ႇၸွမ်းၵၼ် ၽိူဝ်ႇၽိူဝ်ႇတေလႆႈပွင်ႇလႅင်း ဢမ်ႇပဵၼ်သင် ၵၼ်တေႃႇတေႃႇ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉမွင်ပွၵ်ႈၼႆႉ ၶႃႈႁဝ်းဢမ်ႇပႆႇလႆႈဢုပ်ႇၸွမ်းၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ တီႉဢဝ်သဵင်ႁဝ်းၼၼ်ႉၼေႃႈ သူင်ႇဝႆႉတၢင်းၼႃႈၾဵတ်ႉပုၵ်ႉ သူင်ႇဝႆႉတၢင်းမႅတ်ႉသဵတ်ႉၸႃႇ ၶွင်ၾဵတ်ႉပုၵ်ႉ တႆးထႆး 198 ၵေႃႈလႆႈ၊ တၢင်းလၢႆးၶွင်ၶႃႈႁဝ်းၵေႃႈလႆႈ၊ ၼဵၵ်းၶဝ်ႈၵႂႃႇတီႈမၢႆၽူင်းၶႃႈႁဝ်း ပေႃႈၸေးလေးၵေႃႈလႆႈၼေႃႈ။ တေတွပ်ႇပၼ် တေပွင်ႇလႅင်းၼႄပၼ် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မွင်ပွၵ်ႈၼႆႉၶႃႈ ၼႃႈၵၢၼ် မၼ်းသုၵ်ႉယုင်ႈၼႃႇ မၼ်းပဵၼ်ၼင်ႇၼႆၶႃႈ။ တၢင်းၼၼ်ႉၵေႃႈ လူဝ်ႇၸွႆႈထႅမ်၊ တၢင်းၼၼ်ႉၵေႃႈ လူဝ်ႇၵွမ်ႈၵွမ်ႈၼွမ်းဝႆႈ သြႃႇသမႃး သြႃႇတေႃႇ ၸဝ်ႈၽူႈယႂ်ႇၵူၼ်းလူင် မႃးလႄႇမႃးၸႂ်းႁႃ ၸႃႉၸိူဝ်းၼႆႉၶႃႈ။ ႁဵတ်းႁႂ်ႈမွင်ပွၵ်ႈ ဢမ်ႇလႆႈဢုပ်ႇဢူဝ်း ဢမ်ႇလႆႈသပ်းလႅင်းၼႄပၼ် မိူၼ်ၼင်ႇႁႂ်ႈမၼ်းတႅတ်ႈၼႅတ်ႈတႅတ်ႈတေႃး ၼင်ႇသၼ်ႇတႃႇၵၢင်ၸႂ် တီႈလႆႈတုၵ်းယွၼ်း တွင်ႈထၢမ်တိူင်ႇပၢင်ၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လဵင်ႉၸဝ်ႈတီႈ မိူဝ်ႈၼႆႉၵေႃႈ လဵင်ႉၵၼ်လၢႆတီႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈလီလႆႈပဵၼ် လႆႈၵတ်းလႆႈယဵၼ် ၸိူဝ်းၸႃႉလႆႈမၢၵ်ႈမီးတူဝ်ႈတွၼ်းၵၼ် ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလဵင်ႉမိူဝ်ႈၼႆႉ ဢမ်ႇတၼ်းၵေႃႈ ၵႂႃႇလဵင်ႉဝၼ်းဢၢင်ႇၵႃႇတီႈ 20 ၼေႃႈ၊ ဝၼ်းၵၢၼ်းတီႈ 20 လိူၼ် 6 လွင်ႈ 9 ၶမ်ႈ၊ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ဢမ်ႇလီလဵင်ႉၶႃႈ ၸဝ်ႈတီႈ။ ၵူၺ်းၼႃႇ ၶိူဝ်းတႆး တေလႆႈတၢင်ႇသွမ်းတေႃႇ ၵၢပ်ႇသွမ်းတေႃႇ လူႇသွမ်းတေႃႇ တီႈၶဵင်ႇၽြႃးၼႂ်းႁိူၼ်း ၸၢၼ်းႁိူၼ်း လူတ်ႉလႃးၵႃးၶီႇ ဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ဢၼ်ၼႆႉ ႁဝ်းၶႃႈတေလႆႈတၢင်ႇသွမ်းတေႃႇ လူႇသွမ်းတေႃႇ။ သွမ်းတေႃႇ တေလႆႈဢဝ်တွင်မႃးႁဵတ်းပဵၼ်ၵွၵ်း ဢမ်ႇၼၼ်ၵေႃႈ ဝၢၼ်ႇၽေလေးၵေႃႈလႆႈ ဝၢၼ်ႇလိၼ် ဝၢၼ်ႇလဵၵ်း ဢီႈသင်ၵေႃႈလႆႈသဵင်ႈၶႃႈ။ လွင်ႈဝႃႈတၢင်းသွမ်ႉတေႃႇ ပီႈၼွင်ႉႁဝ်းၵႂႃႇ မွင်တီႈမွင်ႁိူၼ်းၼႆႉ ပိူၼ်ႈတေမီးပၢၼ်ႉသွမ်ႉတေႃႇ တေမီးပၢၼ်ႉသွမ်ႉတေႃႇပႃး ၼႂ်းသွမ်ႉတေႃႇ တေလႆႈမီးမၢၵ်ႇမႆႉလႄႈ ၶဝ်ႈမုၼ်း ၵႃႈၼၼ်ႉၵူၺ်း။ ဢႃႇႁႃႇရတၢင်းၵိၼ် တီႈမၼ်းပဵၼ်ၶွင်ၶဵဝ် ပိူၼ်ႈဢမ်ႇႁဵတ်းသႂ်ႇၶႃႈ။ တေႁဵတ်းၼိူဝ်ႉၸေႃးသႂ်ႇ ၵႆႇဢုပ်ႉသႂ်ႇ ပိူၼ်ႈဢမ်ႇႁဵတ်းၶႃႈ။ လွင်ႈဝႃႈသွမ်ႉတေႃႇ သွမ်ႉတေႃႇဢၼ်ဝႃႈၼၼ်ႉ ပဵၼ်တေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃး ႁိူၼ်းယေး ၽူဝ်မေး ပိတ်ႉၸေးၶွင်ႁဝ်း ပိူၼ်ႈတေလႆႈမႃးၵိၼ်မႃးသုင်း ပိူၼ်ႈတေဢမ်ႇမီးဢၵျၢင်ႉ တီႈတေမိူၵ်ႈတေၵျၢမ်းတေႃႇႁဝ်း။ ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵိၼ်ဢမ်ႇသုင်း လွင်ႈၼိူဝ်ႉၶွင်လိပ်းၶွင်ၶဵဝ် ပိူၼ်ႈထိုင်လႄႇၵၼ်တၢင်ႇ။ ႁဝ်းၵူမ်ႈၵွမ်ႈၼွမ်းဝႆႈ ႁဝ်းလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် ၸိူဝ်းၸႃႉ တေႇဝတႃႇ ဢမ်ႇဝႃႈၽီႁူၺ်ႈၽီလွႆ ၽီတီႈလႂ်ၵေႃႈယဝ်ႉ ပိူၼ်ႈၵျိူၵ်ႈၵိၼ်ၶွင်လိပ်းၶွင်ၶဵဝ် ၽွင်းယၢမ်းပိူၼ်ႈၶႂ်ႈၵိၼ်မႃး ယဝ်ႉပိူၼ်ႈပႆႇလႆႈၵိၼ် မွင်ပွၵ်ႈပိူၼ်ႈမိူၵ်ႈပိူၼ်ႈၵျၢမ်းတေႃႇႁဝ်း ၸႃႉၸိူဝ်းၼၼ်ႉ ပိူၼ်ႈထိုင်ၵျိူၵ်ႈၵိၼ်ၶွင်လိပ်းၶွင်ၶဵဝ် ၼၼ်ႉၶႃႈယဝ်ႉ။ ပၢၼ်ႉၽိူၼ်သွမ်ႉတေႃႇ ပီႈၼွင်ႉတႆးႁဝ်း ပိူၼ်ႈလႄႇၵၼ်လူၵၢပ်ႈဢၢပ်ႈၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉႁဝ်းလႆႈလဵင်ႉၸဝ်ႈတီႈၵေႃႈယဝ်ႉၼေႃႈ ၸိူဝ်းၸႃႉတၢင်ႇသွမ်ႉတေႃႇၵေႃႈယဝ်ႉ ၼႂ်းပၢၼ်ႉၼႂ်းၽိူၼ်ၵေႃႈယဝ်ႉ ပေႃးႁဝ်းတၢင်ႇသွမ်ႉတေႃႇတီႈႁိူၼ်း ႁဝ်းမီးလုၵ်ႈမီးလၢၼ် မီးလုၵ်ႈဢွၼ်ႇ မိူဝ်ႈၼႆႉၼေႃႈ လႆႈတၢင်ႇမၢၵ်ႇၸွၵ်းၼေႃႈ လႆႈတၢင်ႇမၢၵ်ႇဢၼ်ၼႆႉၼေႃႈ ပိူၼ်ႈႁွင်ႉဝႃႈ မၢၵ်ႇၶေႃးလိင်းၼေႃႈ လိၼ်ႉၸီႇၼေႃႈ ၸႃႉၸိူဝ်းၼႆႉၶႃႈ မၢၵ်ႇမႆႉ တၢၼ်ႇတီႈပၼ်လုၵ်ႈဢွၼ်ႇၵိၼ် ႁႂ်ႈၶဝ်မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶွင်ၶဝ်လီၼၼ်ႉ ပေႃးႁဝ်းၸုၼ်ႉလူင်းမႃးယဝ်ႉၼႆၵေႃႈ ႁႂ်ႈလၢႆႈၼႃႇ လၢႆႈဝၢၼ်ႈ လၢႆႈၵွၵ်း လၢႆႈၽိူၼ် ယဝ်ႉၵေႃႈ ၸင်ႇၵွႆႈပၼ်လုၵ်ႈဢွၼ်ႇၵိၼ်။ ဢမ်ႇၸႂ်ႈလႄႈဝႃႈ ၽိူၼ်တၢင်ႇသွမ်ႉတေႃႇ ဢဝ်မႃးတမ်းပၼ်လုၵ်ႈဢွၼ်ႇၸူၵ်းၵိၼ် ၼႂ်းပၢၼ်ႉၼႂ်းၽိူၼ်ၸိူဝ်းၼၼ်ႉ ပိူၼ်ႈဢမ်ႇလႄႇၵၼ်ၶႃႈ။ ၵေႃႈပွင်ႇဝႃႈ မိူၼ်ၼင်ႇဢဝ်တူဝ်ႁဝ်းၼႆႉ ၵႂႃႇတူႉတႅၵ်ႇတႅင်ႇၼိူင်း လွင်ႈၸၼ်ႉ လွင်ႈဢႃႇၼႃႇ လွင်ႈပႃႇရမီႇၶွင်ပိူၼ်ႈ မၼ်းပဵၼ်ပုၼ်ႈၽွၼ်းလီတေႃႇလုၵ်ႈဢွၼ်ႇလႄႈတူဝ်ႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းမႃးလၢႆႈဝၢၼ်ႈ ယဝ်ႉၵေႃႈ ၸင်ႇၵွႆႈပၼ်လုၵ်ႈဢွၼ်ႇၵိၼ်ၶႃႈၼေႃႈ။ ႁဝ်းဢမ်ႇလီၵိၼ်ၼႂ်းၽိူၼ်သွမ်ႉတေႃႇ ၼႂ်းၵွၵ်းသွမ်ႉတေႃႇ ယဝ်ႉၵေႃႈ ၼႂ်းဝၢၼ်ႈသွမ်ႉတေႃႇ ဢမ်ႇလီပဵၼ်ၼင်ႇၼၼ်ၶႃႈ။ ၶိူဝ်းတႆးႁဝ်း ပိူၼ်ႈဢမ်ႇလႄႇၵၼ်ၼေႃႈ။ ပႆပေႃးၸိူဝ်းၸႃႉ မွင်တီႈမွင်တၢင်းၼေႃႈ လႃႈလီယိူင်ႈပိူၼ်ႈၵႂႃႇၼေႃႈ။ ႁဝ်းၵႂႃႇၵၢပ်ႈသွမ်းဝၼ်းဝႃႈ ၵႂႃႇၵၢပ်ႈသွမ်းတီႈၵၢၼ်တီႈၵျွင်းဝႃႈ ၸႃႉၸိူဝ်းၼႆႉ ဢၼ်ၼႆႉ ၽိူၼ်ၸဝ်ႈသြႃႇၼႆၼေႃႈ။ တင်းၼင်ႇၸဝ်ႈသြႃႇ ႁဝ်းၵႂႃႇၵၢပ်ႈသွမ်းယဝ်ႉ ၸဝ်ႈသြႃႇသုင်ဢိမ်ႇယဝ်ႉ ဢမ်ႇဝႃႈသွမ်းၼႂ်သွမ်းဝၼ်းၵေႃႈယဝ်ႉ ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈတေလႆႈလၢႆႈၽိူၼ်ၶႃႈ။ မွင်တီႈမွင်တၢင်းၼႆႉ ပိူၼ်ႈလၢႆႈဝၢၼ်ႈပႃးထႅင်ႈၶွၼ်ႇၵဝ်ႇ။ ၸဝ်ႈသြႃႇႁဝ်းၶႃႈ သုင်ၼႂ်းသပိတ်ႈၼႆႉ သုင်ၼႂ်းဝၢၼ်ႈလႂ် ၸဝ်ႈႁဝ်းၵေႃႈ တေသုင်ယူႇၼႂ်းသပိတ်ႈႁူၺ်ႇၼၼ်ႉၼေႃႈ ဝၢၼ်ႈဝႂ်ၼၼ်ႉၼေႃႈ။ မၼ်းတေပဵၼ်ၼင်ႇၼႆၶႃႈ။ ၸေႃႉၵေႃႈ ၸေႃႉၶွင်ၸဝ်ႈသြႃႇ ၸႃႉၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈပဵၼ်ၸဝ်ႈၸၢင်းၵေႃႈယဝ်ႉ ႁဝ်းၶႃႈပဵၼ်ၸဝ်ႈသၢင်ႇၵေႃႈယဝ်ႉ ပဵၼ်ၵပီႇၵေႃႈယဝ်ႉ ၵူၼ်းလမ်ၵေႃႈယဝ်ႉ ပူႇၵျွင်းၵေႃႈယဝ်ႉ ဢမ်ႇဝႃႈဢႃႇၼႃႇဢမ်ႇၼၢတ်ႈႁဝ်းၼၼ်ႉ ၼႂ်းမိူင်းႁဝ်းတေဢုပ်ႉပိူင်ႇ ၵူၼ်းၼႂ်းမိူင်း ဢႃႇၼႃႇႁဝ်းယႂ်ႇလူင်တၢၼ်ႇလႂ်ၵေႃႈယဝ်ႉ ၶိူဝ်းတႆးႁဝ်းၼၼ်ႉ ပိူၼ်ႈတေဢမ်ႇၵိၼ်ၼႂ်းသပိတ်ႈ ၶွင်ၸဝ်ႈသြႃႇ တေမီး ပိူၼ်ႈႁွင်ႉဝႃႈ ဝႃႇသူႇၼမ်ၵေႃႈယဝ်ႉ တၢင်းၵျၢင်ႉလီၵမ်လီၵေႃႈယဝ်ႉ ပဵၼ်ဢရိယႃႇသင်ႇၶႃႇၵေႃႈယဝ်ႉ ၶိူဝ်းတႆးႁဝ်း တေဢမ်ႇၵိၼ်ၼႂ်းသပိတ်ႈၼႂ်းဝၢၼ်ႈ တေဢမ်ႇၸႂ်ႉၸေႃႉ တေဢမ်ႇၸႂ်ႉတၢင်ႇၼင်ႈ ဢီႈသင်တီႈပဵၼ်ၶွင်ၸဝ်ႈသြႃႇ ႁဝ်းၶႃႈတေဢမ်ႇဢဝ်မႃးၸႂ်ႉ။ တီႈၼင်ႈၸဝ်ႈသြႃႇၼႆႉ ႁဝ်းတင်းဢမ်ႇႁတ်းယဵပ်ႇဢႃႉ ပီႈၼွင်ႉႁဝ်းၶႃႈၼေႃႈ။ ယႃႇဝႃႈတႃႇတီႈတေၵႂႃႇၼင်ႈသႂ်ႇလႃႈ ပၢႆဢမ်ႇပေႃး ႁဝ်းၵႂႃႇၸႂ်ႉႁႃၸဝ်ႈသြႃႇ ၸဝ်ႈသြႃႇဢမ်ႇယူႇၵျွင်း ႁဝ်းတင်းၵူမ်ႈၵွမ်ႈၼွမ်းဝႆႈ တေႃႇတၢင်ႇၼင်ႈၶွင်ၸဝ်ႈသြႃႇ ၼႆႉပိူၼ်ႈႁွင်ႉဝႃႈ တၢင်းၼပ်ႉယမ်တေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၽႂ်ဢမ်ႇႁၼ်ၶႃႈ တေႇဝတႃႇ သြႃႇသမႃး ပိူၼ်ႈလူလွမ်လုမ်းလႃးႁဝ်း ပိူၼ်ႈဢၼုမေႃးတၼႃႇသႃႇထုၸွမ်း တၢင်းၵျၢင်ႉလီၵမ်လီႁဝ်း ဢၵျၢင်ႉႁဝ်းပဵၼ်ၵူၼ်းမိူၵ်ႈၼႆႉ ဢၵျၢင်ႉႁဝ်းပဵၼ်တၢင်းယဵၼ်ငႄႈၼႆႉ ပိူၼ်ႈၵေႃႈလႆႈႁၼ်ယူႇယဝ်ႉ။ တၢင်းၸႃႉၸိူဝ်းၼႆႉ တၢင်းၵျၢင်ႉလီၵမ်လီၸိူဝ်းၼႆႉ ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းၶႃႈ။ ၸၢႆးႁဵတ်းလႆႈ ယိင်းႁဵတ်းလႆႈ ၵႂႃႇႁူပ်ႉထူပ်းၺႃးၵၼ် ဢဝ်ပဵၼ်ၽူဝ်ပဵၼ်မေး ၼႃႈႁိူၼ်းတႃယေးၵေႃႈ တၢင်းတဵတ်ႇယဵၼ်ၶိုၼ်ႈယႂ်ႇတူဝ်းတွၼ်း လႆႈၸႂ်ႉၸၢမ်ႁပ်ႉၶၢမ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ်ဢေႃႈ။ ၵူၺ်းၼႃႇ မွင်တီႈမွင်တၢင်း တူၺ်းဢဝ်ၶႃႈ။ ၵဝ်ပဵၼ်ပူႇၵၢင်ႉမေႃႈ ၵဝ်ပဵၼ်ၽူႈဢုပ်ႉပိူင်ႇၵွၼ်းဢိူင်ႇမေႃႈ ၵဝ်ပဵၼ်ၽူႈၵွၼ်းၸေႇတွၼ်ႈမေႃႈ ဢႃႇၼႃႇၵဝ်ယႂ်ႇ လႃႈလီႁဵတ်းၵႂႃႇ တူၺ်းဢဝ်ၶႃႈ။ ၵမ်းလိုၼ်းသုတ်းမႃးၵေႃႈ တူၵ်းတၢင်းၶၢၼ်ၸႂ်ၶႃႈ။ မွင်ၵေႃႉတမ်းပႆႇလႆႈ သုတ်းသဵင်ႈၼႂ်းၶၢဝ်းတၢင်း ၼႂ်းၶၢဝ်းယၢမ်း တၢၼ်ႇတီႈတေလႆႈသုတ်းသဵင်ႈ ၵၢၼ်ႁဵတ်းၵၢၼ်ဢၵျူဝ်းယႃႉ ၵႂႃႇႁဵတ်းၽိတ်း ပိူၼ်ႈလိုပ်ႈဢွၵ်ႇ တူၺ်းဢဝ်ၶႃႈ။ မွင်ၵေႃႉၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ် ၵွပ်ႈပိူဝ်ႈဝႃႈ ဢမ်ႇႁူႉၸၵ်းတီႈတႅမ်ႇတီႈသုင် ဢမ်ႇႁူႉၸၵ်းဝႃႈ သႃႇသၼႃႇပဵၼ်ၼင်ႇႁိုဝ် ဢရိယသင်ႇၶႃႇ ပဵၼ်ၼင်ႇႁိုဝ် ၵွပ်ႈပိူဝ်ႈၵႂၢင်မဝ်းယူႇၼႂ်းဢႃႇၼႃႇဢမ်ႇၼၢတ်ႈတူဝ်ၸဝ်ႈၵဝ်ႇ ႁဵတ်းႁႂ်ႈလႆႈႁဵတ်းၽိတ်းပိူင်ႈႁိုင်ၵိူင်ႈၵႂႃႇၼင်ႇၼၼ်။ ပေႃးၸိူင်ႉၼင်ႇၼၼ် ၸဝ်ႈသြႃႇသုင်းယဝ်ႉၼႄႇ ၼင်ႇႁိုဝ် ၶဝ်ႈသွမ်းၽၵ်းသွမ်း မၢၵ်ႇမႆႉၶဝ်ႈမုၼ်းၼမ်ႉၼူမ်း ၸဝ်ႈသြႃႇမဵတ်ႉတႃႇပၼ်ႁဝ်းၶႃႈ လႆႈၵိၼ်လႆႈယမ်ႉၼၼ်ႉ ႁႂ်ႈမၼ်းပဵၼ်မင်ႇၵလႃႇတႃႇတူဝ်ႁဝ်း။ ႁဝ်းၵေႃႈမႃးလၢႆပၢၼ်းလၢႆၽိူၼ် လၢႆဝၢၼ်ႈသေလႄႈ ၸွင်ႇၵွႆႈဢဝ်မႃးၵိၼ်ၵၼ် ပဵၼ်ပုၼ်ႈၽွၼ်းလီၶႃႈၼႃႈ။ ဢၼ်ၼႆႉၵေႃႈပဵၼ်သဵၼ်ႈတၢင်းၼိုင်ႈၶႃႈ တီႈလႆႈၵျၢင်ႉလီၵမ်လီၸွမ်းၵၼ်မႃး ပဵၼ်ပုၼ်ႈၽွၼ်းလီၶႃႈ။ ႁဝ်းယႃႇပေၵႂႃႇယိူင်ႈပိူၼ်ႈ မွင်တီႈမွင်တၢင်းတူၺ်းဢဝ်လႄႈ။ ၽိူၼ်ၼႆႉ ၸဝ်ႈသြႃႇဢရိယသင်ႇၶႃႇ ပိူၼ်ႈမႃးသုင်းယဝ်ႉ မီးၶႃႈ သုၵ်ႈမိုဝ်းၵေႃႈမီး ဢမ်ႇတၼ်းသုၵ်ႈမိုဝ်းၵေႃႈမီး ၵႂႃႇၼင်ႈတၢင်တႅၼ်းၸဝ်ႈသြႃႇ ႁႆႈၵမ်းလဵဝ်ဢႃႈ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းတႄႉ ၼပ်ႉယမ်ၸဵမ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇပေႃႈမႄႈ ၼၼ်ႉၶႃႈယဝ်ႉ။ ႁဝ်းၶႃႈလႄႇၵၼ် လွင်ႈတၢင်းၵိၼ်တၢင်းယမ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသေၶႃႈ။ ၵူၺ်းၼႃႇဝႃႈ သဵၼ်ႈတၢင်းတီႈလႆႈလၢတ်ႈၼႄပၼ်ၼႆႉ ပဵၼ်ထႅင်ႈသဵၼ်ႈတၢင်းၼိုင်ႈ တႃႇၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ် 6 လွင်ႈ 7 ၶမ်ႈမိူဝ်ႈၼႆႉ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉတႄႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႈ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉၽဝ်ႁႆႈၽဝ်သူၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႆႇဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ၵႆႇတီႈပဵၼ်ၼေႃႈ။ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၸဝ်ႈတီႈလဵင်ႉၽီ ၽီတေလႆႈၵိၼ်ၵႆႇ မိူဝ်ႈၼႆႉၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢၢင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃး ဢလူဝ်ႇလူဝ်ႇ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ၶႅမ်ႉၼႃႇၶႃႈ။ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၶႅမ်ႉလီၼႃႇ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႄႇ။ တႆႈလၢတ်ႈထႅင်ႈ 16 လႅမ်ႈ ၶႅမ်ႉၼႃႇဢေႃႈ။ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ်ၶႃႈ။ ဝၼ်းၸူမ် မိူဝ်ႈၼႆႉ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ် 6 လွင်ႈ 7 ၶမ်ႈ မိူဝ်ႈၼႆႉ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈ သိုဝ်ႉသႅင်သိုဝ်ႉၶမ်းၵၼ် ၸိူဝ်းၸႃႉလႆႈတေႃႇငိုၼ်း ၽၵ်းဝႆႉၼႂ်းပၢၼ်ငိုၼ်း ၸိူဝ်းၸႃႉလႆႈသိုဝ်ႉလူတ်ႉလႃးၵႃးၶီႇၶိူင်ႈၸၢၵ်ႈၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်း ပုၵ်ႉၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ ပီႈၼွင်ႉတၢင်းဝၢၼ်ႈသၼ်ပူလိူၺ်း ပီႈၼွင်ႉတၢင်းဢိူင်ႇၼွင်ၵႅဝ်ႈ တူင်ႇဝဵင်းၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇၼေႃႈ ၵႂႃႇပုၵ်ႉၸေႃႇတီႈဝၢၼ်ႈသၼ်ပူလိူၺ်း တီႈၼွင်ၵႅဝ်ႈ တီႈသႅင်ႇမႃႇလႆးသမုၼ်ၽႆး ယူႇတီႈၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈႁပ်ႉၵိၼ်ၸၢင်ႈ ယဵပ်ႉၶူဝ်းတႆး ၶၢႆၶူဝ်းတႆးၼၼ်ႉၶႃႈ ၼႃႈဝတ်ႉသီသုၽၼ်းၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ၵႂႃႇပုၵ်ႉၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်းလွႆတဝ်ႈ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃႉၼွႆႉ မႄႈၼႃႉၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ။ ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႈ။ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းၶႃႈၼေႃႈ ၼႂ်းဝဵင်းပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း။ သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ တၢင်းမိူင်းထႆးပွတ်းၵၢင် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ သွင်တီႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ။ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ၵူၼ်းၼႂ်းၼႃႈႁိူၼ်းတႃယေးႁဝ်းၼႄႇ တႃႇပုၼ်ႈပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇဝႃႇ တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶၼ် မုၵ်ႉၸႃႇပိၵ်ႉၸေးဝႃႇ ၽူဝ်မေး တေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉဝႃႇ ပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉဝႃႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သုင်းသွင်ၸႂ် လွင်ႈသီသွမ်ႇထဝ်ႈသွမ်ႇၼုမ်ႇၶႃႈ။ သီၵေႃႈပဵၼ်ပုၼ်ႈၼိုင်ႈ မီးတၢင်းဢယေးယႂ်ႇ တေႃႇၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ပဵၼ်ၵိရိယႃႇဢယၢတ်ႈၸႃႇ တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပေႃးဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇတေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်။ သီလႅင်ၶႃႈ ပေႃးသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ၸွမ်းမႃး လႄႇၵၼ်သုင်းသွင်ၸႂ်။ သီၶၢဝ် သီၶၢဝ်ထဝ်ႈ သီလမ် သီလႅင်ၼုမ်ႇ သီလႅင်ထဝ်ႈ လႆႈလီၼႃႇၶႃႈ ၵူၼ်းတၼင်းၼူၺ်ႇ။ ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်။ သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၼႆႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈႁူၺ်ႈၽႃၶႃႈ။ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢၼ်ဝႃႈၼၼ်ႉတႄႉ တႃႇဝုၼ်ႇပုၼ်ႈၽွၼ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပွင်ႇၸႂ်လီၶႃႈ။ ႁဝ်းၶႃႈတႄႉ ၵျၢင်ႉလီၵမ်လီၶႃႈ ထွမ်ႇယိၼ်းပေႃႈၸေးလေး ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင် မိူဝ်ႈလဵဝ်ၵႂႃႇပုၵ်ႈၸေႃႇၵူဝ်းၵႂႆႇလႆႈ ၸမ်ထူၼ်ႈယဝ်ႉၶႃႈ။ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ်ၶႃႈ ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢႃးၵူဝ်း မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈၼေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မူင်းပွၵ်ႉ သၼ်ယွမ်ႇသၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈဢေႃႈ၊ တီႈႁိူၼ်းမႄႈထဝ်ႈသႅင်ၶႃႈ၊ ပူႇၸေႃႇတီႈမႄႈထဝ်ႈသႅင်လႆႈၶႃႈဢေႃႈၼေႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင် ပူႇၸေႃႇၵူဝ်းၵႂႆႇလႆႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ် ႁွင်ႉဝႃႈ သႅင်ဢဵင်ႇၽိမ်ႇ တီႈသႅင်ၼွင်ႉၼၢင်းပေႇ ပူႇၸေႃႇၶွင်တႄႉတႄႉလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ လေႃႇမုၼ်တူၼ်ၸႂ်ပၼ် ပေႃႈထဝ်ႈလႄႈမႄႈထဝ်ႈ ပိူၼ်ႈမႃးယူႇၸွမ်းလုၵ်ႈလၢင်းလုၵ်ႈလၢၼ် ဢမ်ႇၶႂ်ႈမိူဝ်းဝႃႈ ပေႃႈၸေးလေး ထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၶႂ်ႈထွမ်ႇယိၼ်းၸၢတ်ႈသႅင်းတႆး ၶွင်ၼၢင်းသီႇတႃႇ ၸူမ်းတႄႉတႄႉၶႃႈၼေႃႈ။ ပိူၼ်ႈတေပဵၼ်ဢၢႆႈယွႆႈလဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးဢၢႆႈယွႆႈ 60 ၶိုၼ်ႈပႃႈၼိူဝ်ၼႆၵေႃႈ တၵ်းတေလႆႈႁၼ်တူဝ်တူင်ႉၵၼ်ယူႇ ၼၢင်းသီႇတႃႇ ၼႂ်းၵႃႈပၢၼ် ပိူၼ်ႈလႄႇၵႂႃႇ ပျႃးၼႄၸၢတ်ႈတႆးႁဝ်းၶႃႈ ၵူႈတီႈၵူႈတၢင်း။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ဢေႃႈ တီႈၶႃႈၼေႃႈ တီႈၶႃႈ ၽၢႆႇၼႆႉၶႃႈ တီႈယွႆႈယၢင်ႇ သင်ၶွၼ်ႇၼမ်လဝ်ႈ မိူဝ်ႈႁဝ်းယုၵ်ႉတႅင်ႇၼေႃႈ။ ၼႃႈၶႃႈယွၼ်းၼႃႈမီးၶႃႈ မိူဝ်ႈၽႃႈလိူင်ၼႆႉ ၽႃႈယီႈသေၵမ်း ၶႃႈၸႂ် ပီႈၸဝ်ႈၶႃႈ ၸဝ်ႈႁဵတ်းၵႂႃႇလႅမ်တၢင် ယၢင်ႈၵႂႃႇလႅမ်ပုင် ၵေႃႈလႆႈၽိတ်းၼႃႇ လွင်ႈၽႄတၢင်သေဝၼ်း။ ၶမ်ႈမႃးၶဝ်ႈသွင် ၶမ်ႈၼႆႉၶႃႈတေယွၼ်းၼႄပၼ် ၶမ်ႈၼႆႉၶႃႈတေယွၼ်းၼႄပၼ် 12 ၼၢင်း ၸၢႆးပၵ်းယွတ်ႈၶႃႈ။ ၶႅင်ၼႃႇ တေမႃးၸႂ်ၼေႃႈ သႃႇၸႂ်သူၼ် ၶႃႈၸႂ်သူၼ်။ လုၵ်ႉၶႃႈၼႆႉၵႂႃႇၼႃႇ ၽိူၼ်ႇၼႆႉ ပိၺ်ႇၺႃႇလူင် ဢၵျၢင်ႇတၼ်း သင်လၢတ်ႈၸႅင်ႈၶျေႃး မိူဝ်ႈလဵဝ် သၵ်း ၵူၼ်းမဵတ်ႉတႃႇယႂ်ႇ ၵူၼ်းမဵတ်ႉတႃႇယႂ်ႇ။ ၸူမ်း တႄႉတႄႉၶႃႈ။ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး သြႃႇသမႃးၸဝ်ႈႁဝ်းၶႃႈ တီႈပၼ်တၢင်း ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ယၢမ်းၼႆႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ၵူမ်ႈၵွမ်ႈၼွမ်းဝႆႈ ႁပ်ႉၶၢမ်ႇတုင်း သုင်ႇသွင်ႇဢဝ် ဢေႃးဝႃႇတတြႃး တီႈၸဝ်ႈႁဝ်းၶႃႈ ၵျေးၸူး မဵတ်ႉတႃႇ ဢေႃးဝႃႇတ ပၼ်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉၶႃႈ ပီႈၼွင်ႉပုင်းထုၼ် မိူင်းၵူး မိူင်းလဵၼ်း ၸႃႉၸိူဝ်းၼႆႉ မႃးပူႇၸေႃႇ ၼႂ်းမႄႈသၢႆၼေႃႈ။ မႃးတၢင်းလၢၼ်ႇသွင် မႃးတၢင်းလၢၼ်ႇၼိုင်ႈ ၵေႃႈၵႂႃႇတၢင်းလၢၼ်ႇသွင် တီႈမီးၾႆးၶဵဝ်ၾႆးလႅင် တီႈမီးတၢင်းပၼ်ႇမူၼ်း တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၵၼ်ႇတေႃးတေႃး ၸူမ်းသိူဝ်းၸွမ်း ပီႈၼွင်ႉတၢင်းၵၢတ်ႇလူင် ဝဵင်းၵဵင်းႁၢႆး တၢင်းၼႆႉ ပိူၼ်ႈလႆႈၵၼ်တင်းၼမ် ပေႃးဢမ်ႇတူင်ႉတၵ်ႉသေဢိတ်းလူး လီၸႂ်လဵၵ်ႉၼႃႇ။ ၵၼ်ႇတေႃးတေႃးၶႃႈ ပီႈၼွင်ႉႁဝ်းၶႃႈ။ တေလဵင်ႉၸဝ်ႈတီႈပုၼ်ႉၼေႃႈ ၵႂႃႇလဵင်ႉဝၼ်းဢင်းၵႃႇတီႈ 20 ၵျႃႇသပတေး ဝၼ်းၽတ်းတီႈ 22 တၼင်းၼူၺ်ႇ ဝၼ်းတိတ်ႉတီႈ 25 သၢမ်ဝၼ်းၼႆႉ လႆႈလီၼႃႇၶႃႈၼေႃႈ။ မွင်ၵေႃႉၵေႃႈ မွင်ဝၼ်းလႆႈလိုဝ်း မွင်ဝၼ်းလႆႈလိုဝ်း တေလဵင်ႉၸဝ်ႈတီႈၸဝ်ႈတၢင်းၵေႃႈ မၼ်းၸႂ်ႉၶၢဝ်းယၢမ်း မၼ်းပဵၼ်ၼင်ႇၼႆၶႃႈ။ ၸူမ်းၸွမ်းဢေႃႈ ပီႈၼွင်ႉတၢင်း ပႃႇၵေႃႇလမ် ပႃႇၵေႃႇတႆႈယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၵႂႃႇပူႇၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းလုတ်ႈႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ၼေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ တႃဝုၼ်ပုၼ်ႈၽွၼ်း ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇ ဝုတ်ႉၵၢမ်ႇဢူၼ်ပိူဝ်ႇ ပီမႃႉၶၢမ်ႇ ဝၼ်းမႃႉၶၢမ်ႇ တႃႇတီႈတေၵူဝ်းၵႆႇ ၽႆးၸပ်းတဵၼ်းတႆႈပႅတ်ႈၵၼ် ၼႂ်းလိူၼ်ႁူၵ်းလပ်း လိူၼ်ႁူၵ်း လိူၼ်ၵူပ်ႉ ပေႃးလပ်း တေလပ်းၵိၵ်ႈ တေၵႂႃႇလပ်းႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 26 ၶႃႈၼေႃႈ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸၢၼ်ႇ 1387 ၶု ပီငူးဢွၼ်ႇၼႆႉၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈ ဢင်းၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် ၵေႃႈယႃႇပေ ပေလႆႈထၢင်ႇလဵၵ်ႉ ထိုင်ၽွင်းယၢမ်းလိူၼ်လပ်း ႁႂ်ႈလႆႈၵူဝ်းၵႆႇတႆႈပႅတ်ႈၶႃႈၼေႃႈ။ ၽူဝ်လႄႈမေး မေးလႄႈၽူဝ် ဢၼ်ၼႆႉၶႃႈ ၸိူဝ်းၸႃႉပဵၼ်ၶိင်းသထေး ၼၢႆးသထေး ၽူဝ်မေး ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈလႄႉၵၼ် တႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရေႇ ၼင်ႇႁိုဝ်တေဢမ်ႇလႆႈမႃးထိုင်ႁိူၼ်းထိုင်ယေး ၽူဝ်မေးတေလႆႈသုၶၶျၢမ်းသႃႇ လႆႈၸႂ်ႉလႆႈၸၢမ်ႇႁပ်ႉၶၢမ်ႇ တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ်ၵႂႃႇၼႃႈ။ လိူၼ်လပ်းပိူၼ်ႈၵေႃႈလႄႉၵၼ်တႆႈ လွႆပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ယဝ်ႉၵေႃႈ တၢင်းႁၢင်လူင်ၵေႃႈ ၵႂႃႇတီႈမႃးလႆးသမုၼ်ၽႆး တီႈဝၢၼ်ႈသၼ်ပူးလိူၺ်း ပီႈၼွင်ႉတၢင်းၼွင်ၵႅဝ်ႈ ယူႇတီႈၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆးၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ပေႃႈၸေးလေး ၵူႈဝၼ်းသိၼ်ဝၼ်းၽြႃး ပေႃႈလဵင်ႉမႄႈလဵင်ႉလႄႈ ႁဝ်းၶႃႈ လိုဝ်ႈၵၢၼ်လိုဝ်ႈငၢၼ်းတႃႇသေႇၶႃႈ ႁဝ်းၶႃႈၼပ်ႉယမ်ဢဝ်ၸွမ်းၵၢပ်ႈပၢၼ်ၵဝ်ႇမိူင်းႁဝ်းၶႃႈဢေႃႈ။ လီၼႃႇၼေႃႈ ပိူၼ်ႈတေၵႂႃႇၵွၼ်ႇၵႂႃႇၵျွင်း ၵႂႃႇဝႆႈၽြႃး လွင်ႈတႃႇၼ သီႇလ ၽႃႇဝၼႃႇ တႃႇတီႈတေလႆႈမီးၶၢဝ်းတၢင်းၵျၢင်ႉလီၵမ်လီ သၢင်ႈပႃႇရမီႇတႃႇၼဝႆႉပၼ်ၵူၼ်း။ သႃႇထု ဢၼုမေႃးတၼႃႇ။ တေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ပႃး ၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 19 ၼႂ်းလိူၼ်ႁူဝ်တီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 6 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ႁဝ်းၶႃႈတေလႆႈမီးတၢင်းၵျိူဝ်းၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၺ်ႇၸသီႇလႁႃႈပႃးသေလႄႈ ၵျိူဝ်းၸႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ယႃႇပေလႆႈၵၢတ်ႇလႆႈၵျႃႉ ပႂ်ႉထႃႈထွမ်ႇယိၼ်း သျႄးပၼ်ၼမ်ၼမ်ၼေႃႈ။ ယဝ်ႉၵေႃႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ မိူဝ်ႈလဵဝ်ပဵၼ်ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ပုၼ်ႉၼေႃႈ ယူႇမိူင်းၵလႃးပုၼ်ႉၼေႃႈ ၸိုဝ်ႈဝႃႈ ၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး ဢိၼ်ႇတရိယ ၵူၺ်းၼႃႇဝႃႈ ၸိူဝ်းၸႃႉလႆႈမႃးႁွတ်ႈၽႅဝ်ဝဵင်းၵဵင်းမႂ်ႇ တေၵုမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၵျွင်းၸဵတ်းယွတ်ႈ ဝဵင်းၵဵင်းမႂ်ႇၼႆႉၼေႃႈ။ ဢမ်ႇၼၼ်ၵေႃႈ တေၵုမ်ႈၵွမ်ႈၼွမ်းဝႆႈ တေႃႇငဝ်းမႆႉယွင်ႈလီ ငဝ်းမႆႉယွင်ႈထွတ်ႈ ငဝ်းမႆႉယွင်ႈမျၢတ်ႈ ၵေႃႈၵုမ်ႈၵွမ်ႈၼွမ်းဝႆႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၼႆလႄႈ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ တၢင်းတီႈဢမ်ႇလီၵေႃႈ တူၵ်းသႂ်ႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်းဝူင်ႈလိူၼ်ပီ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉ မၼ်းၵႅၼ်ႇတေၸႃႉ တေၼႃႈႁိူၼ်းတႃယေး တေႃႇၶူဝ်းလဵင်းယူႇၵိၼ်ၵၼ် တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်းၼႃႈလုၵ်ႈလၢင်းတေတိုဝ်ႉတၼ် တေပဵၼ်ၵူၼ်းဝႃႈယၢၵ်ႈဝႃႈယၢပ်ႇ။ ၽီၵိၼ်ပဵတ်း ဢမ်ႇလီတေၸႃႉ သိုဝ်ႉပဵတ်းမႃးလဵင်ႉ ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ ၼၼ်ႉၼေႃႈ ဢမ်ႇလီတေၼႃႈႁိူၼ်းၼေႃႈ ၵမ်ႈပေႃႈမႄႈႁဝ်းတေလူႉႁၢႆတၢႆပႅတ်ႈႁဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇပဵၼ်ပုၼ်ႈၽွၼ်းလီၶႃႈ လီငိူင်ႉဝႄႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပူႇၸေႃႇလႆႈၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း သႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပူႇၸေႃႇတီႈၼၼ်ႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉၵျိူၵ်ႈၼႂ်းၽိင်ႈထုင်းပၢႆးမွၼ်းၶိူဝ်းတႆး ၸိူဝ်းၸႃႉတေဢဝ်ႁၵ်ႉၼႆႉ တႃးၵုပ်းတႃးၵွင်ဝႃႈ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ တေၸႃႉႁဵတ်းၵွင် တေၸႃႉၶဵၼ်မွင်း ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ။ ၵႂႃႇႁႆႈတီႈလႂ် ၵူၼ်းၵေႃႈၵိုၼ်းထူၼ်ႈဢဝ်ဝႃႈ ၵဝ်ၶႂ်ႈႁႆႈ မႂ်းၶႂ်ႈထုပ်ႉ ၵဝ်ၶႂ်ႈၵႃႈ မႂ်းၶႂ်ႈႁႆႈ မၼ်းပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉသိုဝ်ႉၵွင်သိုဝ်ႉမွင်း ၸႃႉၸိူဝ်းၼႆႉ ၶႅမ်ႉၼႃႇ ပဵၼ်ဝၼ်းၵဝ်ႈၵွင်ပႃးထႅင်ႈလူး။ ပၢႆပေႃး ၶိင်ႇၼႃႇလီႇၵေႃႈ မွင်းယၢမ်းမႅတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶႄႇၶဵင်ႇ တေလႆႈပေႉယၢၼ်သူထႅင်ႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 66 ပၼ်ၶိုၼ်ႈ ၸိုဝ်ႈသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇထႅင်ႈ။ လူဝ်ႇလူဝ်ႇ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃး လွင်ႈၽုၵ်ႇလွင်ႈသွမ်ႈ ဢဝ်လမ်ႇဢဝ်တူၼ်ႈ လႆႈလီထူၼ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တေပဵၼ်ၵဝ်ႈပဵၼ်ၵွင်ၵႂႃႇၼႃႇ ပီႈၼွင်ႉႁဝ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တင်းမိူင်းတႆးလႄႈမိူင်းထႆးၼေႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၶူးပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸဵၼ်းလမ်လိူင်ႇ။ ၶေႃယွၼ်းသူးတွင်း တိူင်းသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပွင်ႇၸႅင်ႈလႅင်းၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵျူဝ်းၸႃး တႃႇတီႈတေ ၵျၢမ်ႇမႃးၶတ်းၸႂ်ဝူၼ်ႉ ၶုၵ်းၶူၼ်ႉဝူၼ်ႉ ႁဵတ်းလွင်ႈလႂ်ၵေႃႈ ယႃႇပေလႆႈၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ယႃႇပေလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးပၢတ်ႈထၼႃႇလွင်ႈလႂ် သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉ ၸဵဝ်းတဵမ်ထူၼ်ႈ ၸေႇၸုင်ႇ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။